သမ်ႉထႅင်ႈ ၶူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းမႃးလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ ၽြႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုၵ်းၶဝ်ႁွမ်းသွင်ႇ ယွၼ်းမွၵ်ႇလၢတ်ႈ ပၢႆးလွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ သင်ဝႃႈ ဝႃႈမၼ်းၸၢင်ႈမီး တီႈပိူင်တီႈၽိတ်း တီႈမိတ်ႈၸႂ်ၸွင်ႇ ၶႅၵ်ႇၽွင်ႈၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွင်းၶဝ် တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၼႃႈၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ သဵင်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ ၸမ်လွႆတၢင်းၵႃႈၶူဝ်းၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပၸ်ႉၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်မုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်းဢၼ်လႂ်ၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်း လွင်ႈတဵၼ်း ၽုင်ၸွမ်း မႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈ တႆးႁဝ်းသေၶႃႈ ၵႃႈပဵၼ် သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း သႂ်ႇယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ ၸွႆႈယႃႈ ၸုၵ်းၸွႆႈမုၼ်း ၸွႆႈသုၼ်းလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တဵၼ်း သထေးတႆႈမႄးၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆႈသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸလႄးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆႈတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီမေးႁႂ်ႈသိူဝ်း ၸႂ်ပိုင်ႈမႆႉမႆႉႁၵ်ႉ ၸႂ်ပိုင်ႈလၵ်ႉလၵ်ႉၵူၼ်ႈ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီႈ မီးငိုၼ်းၸင်ႇၵႆႈ ၸႂ်ႉပိူၼ်ႈယႃႈၸႂ်ႉလၢႆ ၶွင်ၶၢႆယႃႈဢဝ်တွၼ်ႈပီႈၼွင်ႉ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ ၸႂ်ႉပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်ႉတူဝ်ၵဝ်ႇၸင်ႇဝႆႈ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ်တီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉယဝ်ႉၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်းသေလႄႈ ၼဵၵ်းတိတ်းတၢမ်းၵၼ်ဝႆႉၶႃႈ ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈ ၸွႆႈၵၼ်ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လီ ဢဵၼ်ဢၢၼ်းဝၢင်းပၼ် ၵေႃႈသမ်ႉၶိုၼ်းယုမ်ႇၼႄ ဢူဝ်း ႁူဝ်ၸႂ်ၼၢင်းၼမ် ၶမ်းၸႂ်ၸၢႆးပီႈ မွၵ်ႇၵီႈၼိူဝ်ပွႆး ပိုင်ႈမႅင်းမႃးတွမ် မွၵ်ႇႁွမ်ယွမ်းလိူဝ် ဢမ်ႇမိူဝ်ႈၵူၼ်းၽၢၼ် ဢူဝ်း ၶႂ်ႈလၢတ်ႈၼင်ႇၼၼ် ၶၼ်ၸႂ်ၸၢႆးယဝ်ႉ ၵေႃႈပီႈပဵၼ်ၵူၼ်း ဢမ်ႇမီးႁၢင်ႈၽၢင် တၢင်ႇၸႂ်ယိင်းၼၼ်ႉ ဢမ်ႇႁပ်ႉၸႂ်လႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းပႅတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွတ်ႈၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ်တီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႈပႃး ပီႈၼွင်ႉႁဝ်းၶႃႈ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်းဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပီႈၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈလွမ်မူၼ်ႈတူၼ်ႈၸႂ်ပၼ် ၼင်ႇတီႈလႆႈတုၵ်းယွၼ်းၵၼ်မႃးလၢႆဝၼ်း ပီႈၼွင်ႉမိူင်းၽၢင် ပီႈၼွင်ႉႁၢင်လူင် ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉလမ်းပၢင်း ပီႈၼွင်ႉမႄႈသၢႆ ပီႈၼွင်ႉဝဵင်းပႃႇပဝ်ႇ ပီႈၼွင်ႉၵဵင်းလၢဝ် ပီႈၼွင်ႉမႄႈတႅင် တုၵ်းယွၼ်းၼမ်ၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈၵုင်ႇတဵၼ်း သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ ယုၵ်ႉယွင်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပိုတ်ႇၽုၺ်ႇလွမ်မူၼ်ႈတူၼ်ႈၸႂ်ပၼ်သေလႄႈ ထွမ်ႇယိၼ်းမိူဝ်ႈလႂ် ၸႂ်မၼ်းတဵတ်ႈယဵၼ်လီၼႃႇ ပေႃႈၸေးလေး ၵႃႇယ ဝၸီႇ မၼေႃးၵမ်ႇ မၼ်းတူၵ်းတၢင်းၶီတၢင်းလိူတ်ႇတၢင်းမႆႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူၸွႆႈထႅမ်တေႃႇၵၼ် ပေႃႈၸေးလေး ၸူမ်းဢေႃႈ။ ယွၼ်းသႃႇထု ဢၼုမေႃးတၼႃႇၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈတိုၵ်ႉလႆႈမႃးထွမ်ႇယိၼ်း ၸိူဝ်ႉၸၢတ်ႈတိုၵ်ႉလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃးႁဝ်းၶႃႈၼၼ်ႉၵေႃႈ ယႃႇပေလႆႈႁဵတ်းႁဵတ်းၵိုတ်းၵိုတ်း ၵမ်းႁဝ်းတေဢမ်ႇတၼ်းၶိုတ်းၼႂ်းပၢၼ်ၵူၼ်း ပွင်ႇဝၢႆးႁင်လႃႇ ဢယွႆႇၵူၼ်း သင်ႇၶႃႇရပၢၼ်ပဵၼ်ၵူၼ်း ဢယွႆႇၵူၼ်း ဢႃႇယုဢသၢၵ်ႈၵူၼ်း မၼ်းဢမ်ႇၸႂ်ႈဢေႇလူင်းၶႃႈ မၼ်းတေၼမ်ၶိုၼ်ႈၵႂႃႇတၢင်းၼႃႈ။ ပေႃးႁဝ်းၶႃႈႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ ၸဵမ်လဵၵ်ႉၸဵမ်လႅင်ၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈ တႃႇတီႈတေႁဝ်းလႆႈၸႂ်ႉၸၢမ်း ႁပ်ႉၶမ်ႈၽွၼ်းလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢၼ်ပဵၼ်ၵူၼ်း မၼ်းၵေႃႈတေၼမ်သေပိူၼ်ႈ လိူင်ႇသေပိူၼ်ႈ။ ၵူၺ်းၼႃႇဝႃႈ ဢမ်ႇဝႃႈမိူဝ်ႈတိုၵ်ႉလဵၵ်ႉတိုၵ်ႉလႅင် ပဵၼ်မၢဝ်ႇပဵၼ်သၢဝ်ယဝ်ႉ လႆႈပဵၼ်ပေႃႈႁိူၼ်းမႄႈႁိူၼ်းယဝ်ႉ ဢယွႆႇဢႃႇယုဢသၢၵ်ႈ ပေႃးလႆႈ 50-60 ယဝ်ႉ တမ်းပႆႇၵေႃႇတင်ႈပူၵ်းတင်ႈ တမ်းပႆႇၶုၵ်းၶူၼ်ႉဝူၼ်ႉလႆႈ လွင်ႈတၢင်းလီသေမဵဝ်း ၸႃႉၸိူဝ်းၼႆႉ တႃႇႁဝ်းတေယၢပ်ႇၵိၼ်းၶၼ်ၸႂ် ၼႂ်းၽွင်းယၢမ်း ၸၢတ်ႈပၢၼ် ပၢၼ်ပဵၼ်ၵူၼ်း ၸမ်တေသုတ်းသဵင်ႈၵေႃႈ တေတူၵ်းတၢင်းၶၼ်ၸႂ် ယၢပ်ႇၵိၼ်းသေပိူၼ်ႈ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းၸၵ်းၸုင် ပိုတ်ႇၽုၺ်ႇသဵၼ်ႈတၢင်းပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈတႆႈ ႁႂ်ႈလႆႈပႆ ၼႂ်းသဵၼ်ႈတၢင်းတီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၼင်ႇႁိုဝ်ပီႈၼွင်ႉတႆး တေလႆႈမၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃးလႄႈ တၢင်းၵျူဝ်းၸႃး ဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၶွင်ၸၢႆးငဝ်းလိူၼ်ၶႃႈ ၸႃႇတိၼမ်လၼ်ႈ မိူင်းတႆးပွတ်းႁွင်ႇ ၸိုဝ်ႈၵႂၢမ်းဝႃႈ ႁူဝ်ၸႂ်ၼၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸူမ်းၸွမ်းဢေႃႈ ၸိူဝ်းၸႃႉလႆႈလဵင်ႉၸိုင် ၸဝ်ႈတီႈၸဝ်ႈတၢင်း ၸူမ်းၸွမ်းၶႃႈဢေႃႈ။ ၸိူဝ်ႉၸၢတ်ႈလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်း လႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 8 လိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး လိူၼ် 6 မႂ်ႇၶိုၼ်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ၵျႃႇသပတေး ဝၼ်းၽတ်း တီႈ 8 ၼႂ်းလိူၼ်ႁူဝ်တီႈ 5 လိူၼ် 6 မႂ်ႇၶိုၼ်ႈ 12 ၶမ်ႈ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈ ဢမ်ႇတၼ်းလီတေၸႃႉ ႁဵတ်းဢၢင်ႈသင်ပွင် ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတဵမ်လီၼၼ်ႉ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉ တႄႇၼႃႈႁိူၼ်းမႂ်ႇ။ မိူဝ်ႈၼႆႉ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီ လွင်ႈၸႃႉၸိူဝ်းၼႆႉ လီယိူၼ်ႉဝႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈဢေႃႈ တေၸႃႉႁဵတ်းႁႂ်ႈႁူပ်ႉထူပ်းၺႃးဝၼ်းမိူဝ်ႈၼႆႉ လွင်ႈၽုၵ်ႇလွင်ႈသွမ်ႈ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် မိူဝ်ႈၼႆႉပဵၼ်ဝၼ်းႁွင်ႈပိုၼ်ႉ ပဵၼ်ပုၼ်ႈၽွၼ်းလီၼႃႇ။ ပၢႆဢမ်ႇပေႃး ၸိူဝ်ႉၸၢတ်ႈတေၸႃႉၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီၵွင်ႉ မွင်ယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေဝီယၢမ်း တေသၼ်ထီႇယၢမ်း ၵၼ်တေႃႇတေႃႇၶႃႈ ၸိုဝ်ႈဝႃႈ တေသၼ်ထီႇယၢမ်း။ ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈၼၢင်း တၢင်းႁၢင်ႈၶိူင်ႈၼၢင်းယိင်းၵူၼ်းၸၢႆး သိူဝ်ႈၵူၼ်းမၢၵ်ႇႁူၵ်းၶႅပ်းတိၼ် မုၼ်ၽွင် သၼပ်ႉၶႃ ၼမ်ႉႁွမ် ၶႅမ်ႉၼႃႇၶႃႈ။ မိူဝ်ႈၼႆႉ တေၸႃႉၵႃႉၶၢႆ တေၸႃႉပိုတ်ႇၽုၺ်ႇၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝုၵ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ တူဝ်ႈတွၼ်းၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ မိူဝ်ႈၼႆႉ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ်း လႆႈလီၼႃႇၶႃႈ။ ဢၵျူဝ်းၼမ်တွၼ်း တေမၢၵ်ႈမီး တူဝ်ႈတွၼ်းၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ မိူဝ်ႈၼႆႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈၶႃႈ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်ႉၸၢတ်ႈလႆႈတေႃႉငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်းဝႆႉ လႆႈသိုဝ်ႉလူတ်ႉလႃးၵႃးၶီႇ တေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းႁူဝ်ၶဝ်ႈမိူဝ်ႈၼႆႉ ၶႅမ်ႉၼႃႇၶႃႈ။ တေလႆႈလီသေဢွၼ်တွၼ်းသေၵဝ်ႇ မီးၼိုင်ႈၵျၢပ်ႈ ၵျၢပ်ႈတီႈသွင်တီႈသၢမ်ၵေႃႈ တေၸွမ်းမႃး။ လူတ်ႉလႃးၵႃးၶီႇ လႆႈသိုဝ်ႉၺႃးဝၼ်းမိူဝ်ႈၼႆႉ ႁေႃႈၵႂႃႇတၢင်းလႂ်ဝၢၼ်ႈလႂ်မိူင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်မဝ်းၵႃး တၢင်းၵဵဝ်ႇၸႃး ဢဝ်မႃးၵႃႉမႃးၶၢႆ ၵႃႉဢွင်ႇၶၢႆမၢၼ် မၼ်းပဵၼ်ပုၼ်ႈၽွၼ်းလီၼႃႇ မိူဝ်ႈၼႆႉ။ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးဝႃႈ လႆႈလဵင်ႉၸဝ်ႈတီႈၸဝ်ႈတၢင်းဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ။ ဢမ်ႇဝႃႈႁဝ်းယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈႁဝ်းၶႃႈယူႇၼႂ်းလူၵ်ႈလေႃးၵီႇယႃႇ တေလီတေၵျႃႉ တေယူႇလီမၢၵ်ႈမီးၵႂႃႇ ဝၼ်းတႃႇမိူဝ်းၼႃႈ ပၢၼ်ၵူၼ်းႁဝ်းၶႃႈ ၸိူဝ်ႉၸၢတ်ႈဢလၢင်းၵုသူဝ်ႇၵဝ်ႇၼမ် ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈၼႆႉမႃးႁူပ်ႉထူပ်းထိုင်ၺႃး လႆႈၵဵဝ်ႇၸႃး လႆႈႁူပ်ႉထူပ်းထိုင်ဢွၼ်တၢင်းပိူၼ်ႈ ပိူၼ်ႈၵေႃႈလႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပွၵ်ႈၶႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈပူႇၸေႃႇမႃးၵူဝ်းၵွႆႇ ၽိတ်ႈပၢင်းမႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၶႃႈလႄႈ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း လႆႈလီသေဢွၼ်တွၼ်းသေၵဝ်ႇ လႆႈလႅၵ်ႈလၢႆႈတၢင်းပဵၼ်ယူႇပၢၼ်ပဵၼ်ၵူၼ်း ၵွပ်ႈပိူဝ်ႈဝႃႈ မႃးထွင်ႇပိူင်းပၼ် တီႈယူႇတီႈၵိၼ်တီႈသဝ်းႁဝ်းပႃး ထွင်ႇပိူင်းပၼ် တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး တူဝ်ႁဝ်း ၵေႃႉပဵၼ်ၽူဝ်ၵေႃႈယဝ်ႉ ၵေႃႉပဵၼ်မေးၵေႃႈယဝ်ႉ ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈယူႇတီႈၵိၼ်ႁဝ်းၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈယဝ်ႉ မၼ်းတေႁဵတ်းႁႂ်ႈတီႈယူႇတီႈၵိၼ်ႁဝ်း ၼႃႈၵၢၼ်ႁဝ်း မၼ်းပဵၼ်တၢင်းႁိူင်းပိူင်းသႂ် မိူဝ်ႈလႂ်ဝၢၼ်ႈလႂ်မိူင်းလႂ် ယူႇတီႈလႂ်သေတႃႉၼႆၵေႃႈ ႁဵတ်းႁႂ်ႈယူႇၵၼ်မူၼ်ႈမူၼ်ႈပျေႃႇပျေႃႇ ပေႃႈမႄႈလုၵ်ႈယူႇၸွမ်းၵၼ်လႆႈ ၽူဝ်မေးယူႇၸွမ်းၵၼ်လႆႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ မီးၸူၵ်ႈမီးလၢပ်ႈ ပၢႆဢမ်ႇပေႃးမွင်ၵေႃႉ တူၺ်းဢဝ်ၶႃႈလႄႈ။ ပူႇၸေႃႇမႃး 8 ပီ ပီၼႆႉ ပေႃးၸေးလေး ပၢတ်ႈၼႆႉလႆႈ 6 လၢၼ်ႉၶႃႈ ၼၼ်ႉၶႃႈလူး။ ပိူၼ်ႈၸႂ်ႈတိုၵ်ႉဝႃႈ ပုၵ်ႈၸေႃႇမႃး ဝၼ်းသွင်ဝၼ်း၊ မွင်ၵေႃႉ ပီတင်းပီ ဢမ်ႇပုၵ်ႈၸေႃႇႁေပွၵ်ႈ၊ မွင်ၵေႃႉ 1 ပီပွၵ်ႈလဵဝ်။ သမ်ႉၶႂ်ႈမီးမိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇတၼ်းၶိုတ်း၊ ၵွပ်ႈပိူဝ်ႈဝႃႈ ႁဵတ်းႁဵတ်းၵိုတ်းၵိုတ်း မိူဝ်ႈလႂ်တေၶိုတ်းပိူၼ်ႈလႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းပီႈၼွင်ႉ တီႈလႆႈ 12 လၢၼ်ႉပႃး ပီႈၼွင်ႉတႆးႁဝ်း။ ပၢတ်ႈၼႆႉ ပီႈၼွင်ႉတႆးႁဝ်း ထုၵ်ႇငိုၼ်းလၢၼ်ႉၵၼ် ငိုၼ်းလၢၼ်ႉၵၼ်ၼမ်ထူၼ်ႈ ပီႈၼွင်ႉႁဝ်းၶႃႈ မေႃၶိုင်ပွင်ၶႃႈၼေႃႈ။ ပေႃးႁဝ်းႁူႉၸၵ်းဝႃႈ ႁဝ်းမီးဢလၢင်းယႂ်ႇယဝ်ႉ ဢၼ်လႂ် ႁဝ်းဢမ်ႇမီးပိင်ႇၺႃႇ ပၢႆးႁူႉပၢႆးမေႃလွင်ႈၼၼ်ႉ ယႃႇပေၵႂႃႇပွင်ဢလၢင်းပိူၼ်ႈ။ ပေႃးႁဝ်းမီးငိုၼ်းၶမ်းၼမ်ယဝ်ႉ တႆးၵေႃႈလိူင်ႇၼႃႇ မိတ်ႉသူၺ်ႇၼမ်ၼႃႇ ၵူၼ်းႁူႉၸၵ်းၵေႃႈၼမ်ၼႃႇ ပီႈၼွင်ႉၵေႃႈလိူင်ႇၼႃႇ။ ပေႃးႁဝ်းဢမ်ႇမေႃၶိုင်ပွင် ပေႃးႁဝ်းဢမ်ႇမေႃတႅပ်းတတ်းၸႂ်ယဝ်ႉ ၵမ်းလိုၼ်းသုတ်း တူၵ်းယၢပ်ႇတူၵ်းၽၢၼ်မႃး။ ပေႃးႁဝ်းတူၵ်းယၢပ်ႇတူၵ်းၽၢၼ်မႃး ပႅၵ်ႉသမ်ႉဝႃႈၵၼ်တေႃႇတေႃႇၶႃႈၼႃႇ။ ႁဝ်းၵမ်ၶမ်းဝႆႉၼႂ်းမိုဝ်းပိူၼ်ႈၵေႃႈ တၢင်းဝႃႈႁဝ်းၵမ်ၶီႈ။ ပေႃးၵၢမ်ႇၸတႃႇဝႃႇသၼႃႇႁဝ်းဢမ်ႇလီ မိူဝ်ႈၵၢမ်ႇၸတႃႇဝႃႇသၼႃႇႁဝ်းလီ မၼ်းႁိူဝ်ႈႁိူင်းပိူင်းသႂ်ယူႇၼႆ ႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးယူႇၼႆ ၵၼ်တေႃႇတေႃႇၶႃႈ ယိပ်းၶီႈဝႆႉၼႂ်းမိုဝ်းပိူၼ်ႈ တၢင်းဝႃႈႁဝ်းယိပ်း ႁဝ်းၵမ်ၶမ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၸႃႉၸိူဝ်းၼႆႉ ၸႂ်ႉလႆႈယူႇၵူႈၸၢတ်ႈၵူႈပၢၼ် ၸႂ်ႉလႆႈယူႇၵူႈပၢၼ် ၼႂ်းပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် တီႈလၢတ်ႈၼင်ႇၼႆ ဢမ်ႇၸႂ်ႈလႆႈႁႂ်ႈဝႃႈ ပီႈၼွင်ႉႁဝ်းၶႃႈ တေတႅပ်းပီႈတႅပ်းၼွင်ႉ ပၢႆပႅတ်ႈပီႈပႅတ်ႈၼွင်ႉ ၽူဝ်မေးပၢႆပႅတ်ႈၵၼ် ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ဢမ်ႇၸႂ်ႈၶႃႈၼေႃႈ။ မီးၼမ်ၵေႃႈ လူဝ်ႇမေႃၶိုင်ပွင်ယူႇၸွမ်းၵၼ်လႆႈ၊ မီးဢေႇၵေႃႈ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇၼၼ်ႉၼေႃႈ ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢဝ်မဵတ်ႉတႃႇယူႇလူၺ်ႈၵၼ်လႆႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈသၼ်ပူးလူၺ်း ပီႈၼွင်ႉတၢင်းၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈႁၢင်လူင် ၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆးၼၼ်ႉၶႃႈ။ တီႈဝၢၼ်ႈသၼ်ပူးလူၺ်း ၼႃႈဝတ်ႉသီသုၽၼ်း ၵျွင်းသီသုၽၼ်းၼၼ်ႉၶႃႈ တီႈပိူၼ်ႈမီးၶူဝ်းလူႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၶႃႈ ၼင်ႇႁိုဝ်တေလႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉၼေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ တီႈသႅင်ႇၶၢႆၶဝ်ႈၽၵ်းၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 6 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းမိူဝ်ႈၼႆႉ ဝၼ်းလိုၼ်းသုတ်းယဝ်ႉ ၼႂ်းလိူၼ် 6 မႂ်ႇ ၵျႃႇသပတေး ဝၼ်းၽတ်းတီႈ 8 လိူၼ် 6 မႂ်ႇၶိုၼ်ႈ 12 ၶမ်ႈ ၵွပ်ႈပိူဝ်ႈဝႃႈလိူၼ် 6 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 11 ၼႆႉၶႃႈ တေပဵၼ်လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ် 6 မူၼ်း။ လိူၼ် 6 မူၼ်း ပီႈၼွင်ႉတႆး လိူၼ် 6 မူၼ်း ၼႂ်းပုတ်ႉထသႃႇသၼႃႇ ၼႂ်းၵမ်ႇၽႃႇလေႃးၵ တင်း UN ပိူၼ်ႈၵေႃႈလႆႈယုၵ်ႉယွင်ႈပဵၼ်ဝၼ်း တီႈဢမ်ႇမီးဢီႈသင်မႃးတူႉတႅၵ်ႇတႅင်ႇၼိူင်းလႆႈ တီႈဢမ်ႇမီးၵူၼ်းၸိူဝ်ႉၶိူဝ်းလႂ် ၽႃႇသႃႇလႂ်မႃးတူႉတႅၵ်ႇတႅင်ႇၼိူင်း မိူၼ်ၼင်ႇပုတ်ႉထၵေႃးတမၽြႃးပဵၼ်ၸဝ်ႈႁဝ်းၶႃႈလႆႈ။ ၵွပ်ႈပိူဝ်ႈဝႃႈ ပေႃးထိုင်လိူၼ် 6 မူၼ်း ၵေႃႈပွင်ႇဝႃႈပဵၼ်ဝၼ်းၶွပ်ႈၶူပ်ႇ ဝၼ်းတီႈပုတ်ႉထၵေႃးတမၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈမႃး ၵေႃႈႁူပ်ႉထူပ်းၺႃးလိူၼ် 6 မူၼ်း။ ၸဝ်ႈႁဝ်းၶႃႈလႆႈဢွၵ်ႇၵျၢင်ႉၵမ်ၶုၵ်းၶူၼ်ႉဝူၼ်ႉ လွင်ႈၵၢၼ်သႃႇသၼႃႇ ၵေႃႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ မိူဝ်ႈလႆႈဢွင်ႇၵေႃႈၺႃးလိူၼ် 6 မူၼ်း။ ၸဝ်ႈႁဝ်းၶႃႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈလႆႈ ပိုၼ်ၽႄႈၵေႃႇတင်ႈပူၵ်းတင်ႈပုတ်ႉထသႃႇသၼႃႇ တေႃႇပေႃးလႆႈမီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးတင်းၽြႃး မီးတင်းတြႃး မီးတင်းသင်ႇၶႃႇ ပဵၼ်ပုၼ်ႈၽွၼ်းလီၼႃႇ ၵေႃႇတင်ႈသႃႇသၼႃႇႁႂ်ႈယူႇလႆႈ တေႃႇပေႃးထိုင် 5000 ပီမိူင်းယဝ်ႉၼႆၵေႃႈ ၸဝ်ႈႁဝ်းၶႃႈလႆႈလွၼ်ႉၵႂႃႇ ၺႃးဝၼ်းလိူၼ် 6 မူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ယၢၼ်ၵႆၵၼ် ဢၢၼ်ႇႁူဝ်လိူၼ်ႁူဝ်ပီသေတႃႉၼႆၵေႃႈ ၼႂ်းၵမ်ႇၽႃႇလေႃးၵႃႉ ဢၢၼ်ႇႁူဝ်ပၢၵ်ႇပီႁဵင်ပီၵေႃႈ ဢမ်ႇမီးၽႂ်မႃးတူႉတႅၵ်ႇတႅင်ႇၼိူင်း တေႃႇတၢင်းပဵၼ်ယူႇၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈလႆႈ။ ပေႃးၸိူင်ႉၼင်ႇၼၼ် တၢင်း UN ၽူႈလူလွမ်လုမ်းလႃးတၢင်းၽဵင်ႇပဵင်းၼႂ်းလေႃးၵႃႉ ပိူၼ်ႈႁၼ်ပဵၼ်ၽွၼ်းလီၽွၼ်းၵျႃႉ ထိုင်လႆႈတႅမ်ႈဝႆႉ မၵ်းမၼ်ႈဝႆႉ ပေႃးထိုင်ၽွင်းယၢမ်းဝၼ်းဝိသႃၶပုၵ်ႉၸေႃႇ လိူၼ် 6 မူၼ်း ၵူႈပီပီ ပိူၼ်ႈလႄႉၵၼ်ငိူင်ႉဝႄႈ တင်းမိူၵ်ႈတင်းလိူင်ႇ ပိူၼ်ႈဢမ်ႇၶၢႆသုရႃႇပီႇယႃႇ ၼမ်ႉမဝ်း သီႇလိၵ်ႈမေႃႇယႃႇ ပိူၼ်ႈၶတ်းၸႂ်ငိူင်ႉဝႄႈ တင်းမိူၵ်ႈတင်းလိူင်ႇ ၵူႈသမ်ႇၵူႈလွင်ႈသေလႄႈ ၵူၼ်းၵမ်ႈၼမ်ၼမ်ၵေႃႈ လႄႉၵၼ်ၵျၢင်ႉလီၵမ်လီ လႄႉၵၼ်ၵႂႃႇၵၢၼ်ၵႂႃႇၵျွင်း လႄႉၵၼ်ပွင်ႁွမ်သိမ်း ၵၢၼ်လီၵွင်းမူးၵုသူဝ်ႇ ၸဵမ်မၼ်းတႃႇၼ သီႇလ ၽႃႇဝၼႃႇ ၼႂ်းပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၵၼ်တင်းၼမ် ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉတွင်ႇသူႇ ပိူၼ်ႈတေပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တႆႈၵၼ်တင်းၼမ် ၼႂ်းဝၼ်းလိူၼ် 6 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 11 ၼႆႉ ၸိူဝ်းၸႃႉပီႈၼွင်ႉတႆးႁဝ်းၶႃႈ ဢမ်ႇပႆႇမီးၼႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းၶႃႈတေလႆႈၵူဝ်းၵွႆႇတႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 ၼႂ်းလိူၼ် 6 မူၼ်း။ မိူၼ်ၼင်ႇႁဝ်းၶႃႈ ၵိူတ်ႇဢွၵ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ တေႁဵတ်းႁၢင်ႈသၢင်ႈပွင်လွင်ႈလႂ် မိူၼ်ၼင်ႇပုတ်ႉထၵေႃးတမၽြႃးပဵၼ်ၸဝ်ႈ ၸဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇမႃး ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် ပဵၼ်တီႈၵူဝ်းၵွႆႇ ၵူႈဝၢၼ်ႈၵူႈမိူင်း။ ပၢၼ်ပဵၼ်ၵူၼ်းႁဝ်းၵေႃႈ မိူၼ်ၼင်ႇၵၼ် ႁဝ်းတေတင်ႈလွင်ႈလႂ် တၢင်းႁႃၵိၼ်ႁႃယမ်ႉ လွင်ႈၼႃႈႁိူၼ်း လွင်ႈၼႃႈၵၢၼ်ႁဝ်း ႁဝ်းၵေႃႈသူးတွင်းတိူင်း ပိုင်ႈဢိင်ဢဝ်ၵုင်ႇၵုၼ်းမုၼ်ငဝ်း ဝၼ်းတေသၼ်ထေႇၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈ။ ႁဝ်းတိုၵ်ႉႁဵတ်းယူႇ ႁဝ်းတိုၵ်ႉၵျၢမ်ႇယူႇ တိုၵ်ႉၶတ်းၸႂ်ယူႇ မိူဝ်ႈလဵဝ်ၼႆႉ ႁဝ်းၶႃႈသူးတွင်းတိူင်း ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ မိူၼ်ၼင်ႇပုတ်ႉထၵေႃးတမၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈၶုၵ်းၶူၼ်ႉဝူၼ်ႉ ၽိူဝ်ႇၽိူဝ်ႇတေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၽိူဝ်ႇၽိူဝ်ႇတေၶုၵ်းၶူၼ်ႉဝူၼ်ႉဢွၵ်ႇမႃးလႆႈဝႃႈ ၵၢမ်ႇလီ ၵၢမ်ႇဢမ်ႇလီ ၵၢမ်ႇလီ ၵၢမ်ႇမျၢတ်ႈပဵၼ်ၼင်ႇႁိုဝ် တေႃႇပေႃးၸဝ်ႈႁဝ်းၶႃႈလႆႈဢွင်ႇ ပဵၼ်ၽွၼ်းလီတေႃႇၵူၼ်းဢမျႃးတင်းၼမ် ၼႂ်းမိူင်းၶူင်းၵၢင်။ ႁဝ်းပဵၼ်ၵူၼ်းမိူင်းၶူင်းၵၢင်ၵေႃႈ မိူၼ်ၼင်ႇၵၼ် ႁႂ်ႈႁဝ်းသူးတွင်းတိူင်း ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ မွင်ၵေႃႉဢွင်ႇလွင်ႈတၢင်းႁၵ်ႉတၢင်းပႅင်း မွင်ၵေႃႉဢွင်ႇလွင်ႈၼႃႈႁိူၼ်းတႃယေး မွင်ၵေႃႉဢွင်ႇလွင်ႈၽူဝ်လွင်ႈမေး မွင်ၵေႃႉဢွင်ႇလွင်ႈဢုၵ်ႉၸႃႇပိၵ်ႉၸေး မွင်ၵေႃႉဢွင်ႇမႅင်ႇၵဵဝ်ႇလူၺ်ႈလွင်ႈ ႁႃၵၢၼ်ႁႃငၢၼ်းၼႄ ပၢၼ်ပဵၼ်ၵူၼ်း ႁႂ်ႈမေႃႁိမ်းႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄ။ ၸိူဝ်းၸႃႉမၼ်းတိုၵ်ႉမီးလွင်ႈတိၵ်း ၶွင်ႈၶွင်ႈၶမ်ၶမ် ၶီႈလိုတ်းၵိုတ်းၵႂႃႇၵိုတ်းမႃးယူႇၸႃႉၸိူဝ်းၼႆႉ ႁဝ်းသူးတွင်းတိူင်း ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ။ ႁဝ်းၶႃႈလႆႈဢွင်ႇယူႇလီမၢၵ်ႈမီးယဝ်ႉၼႆၵေႃႈ ႁဝ်းၼႆႉဢယွႆႇၼမ်ယဝ်ႉၼေႃႈ။ ႁဝ်းၼႆႉဢီႈသင်ၵူႈသမ်ႇၵူႈလွင်ႈ ဢိမ်ႇၸၢၼ်ႈယဝ်ႉၼေႃႈ။ ဝူဝ်းပဵၼ်တူဝ်ၵေႃႈၵိၼ်မႃးယဝ်ႉ၊ ၵႂၢႆးပဵၼ်တူဝ်ၵေႃႈၵိၼ်မႃးယဝ်ႉ၊ ၵႆႇပဵၼ်ဢမ်ႇႁူႉၵႃႈလၢႆပၢၵ်ႇလၢႆသိပ်းတူဝ်ၵေႃႈၵိၼ်မႃးယဝ်ႉ၊ မူပဵၼ်ဢမ်ႇႁူႉၵႃႈလၢႆပၢၵ်ႇတူဝ်ၵေႃႈလႆႈၵိၼ်မႃးယဝ်ႉ၊ ၵူႈသမ်ႇၵူႈလွင်ႈ ဢိမ်ႇယဝ်ႉၸၢၼ်ႈယဝ်ႉၼေႃႈ။ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေမီးတၢင်းတဵတ်ႇယဵၼ် ပိူၼ်ႈၵေႃႈသူးတွင်းတိူင်းၺႃးလႆႈလိူၼ် 6 မူၼ်း ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈၵူၼ်းႁဝ်း ပေႃးဢမ်ႇမီးတၢင်းတဵတ်ႇယဵၼ်ၼႂ်းပၢႆးဝူၼ်ႉ ဢမ်ႇမီးလႅၼ် ဢမ်ႇမေႃၵႅတ်ႇယဝ်ႉ တုၵ်ႉၶၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၼွင်ႉတႃႉ မႆႈၸႂ်ၸွမ်းလူး။ မွင်ၵေႃႉၼွင်ႉတႃႉၸွမ်းၽူဝ် ၼွင်ႉတႃႉၸွမ်းမေး မွင်တႃႉ ၼွင်ႉတႃႉၸွမ်းဢုၵ်ႉၸႃႇပိၵ်ႉၸေး ၼွင်ႉတႃႉၸွမ်းလုၵ်ႈၸွမ်းလၢင်းၸႃႉၸိူဝ်းၼႆႉ ၼႆႉပိူၼ်ႈႁွင်ႉဝႃႈ ၸႂ်ႁဝ်းဢမ်ႇမီးတၢင်းတဵတ်ႇယဵၼ်ၶႃႈ။ ပေႃးႁဝ်းမီးတၢင်းတဵတ်ႇယဵၼ်ယဝ်ႉ မၼ်းယူႇၼႂ်းပတိဝေႇတသႃႇသၼႃႇ။ ၵဝ်တၢႆၵႂႃႇ မေးမၼ်းၵေႃႈယူႇလႆႈ၊ ၵဝ်တၢႆၵႂႃႇ ၽူဝ်ၵေႃႈယူႇလႆႈ၊ ပေႃႈမႄႈလူႉႁၢႆတၢႆပႅတ်ႈ လုၵ်ႈလၢင်းၵေႃႈတၵ်းတေယူႇလႆႈ။ ၶဝ်မီးၵႃႇယ ဝၸီႇ မၼေႃးၵၢမ်ႇ ၶဝ်မီးပိင်ႇၺႃႇၺၢၼ်ႇ။ ၼၼ်ႉပိူၼ်ႈႁွင်ႉဝႃႈ ႁဝ်းမီးတၢင်းတဵတ်ႇယဵၼ် ၼႂ်းၽွင်းယၢမ်း ပၢႆသၢႆၸႂ် ဢသၢၵ်ႈပၢၼ်ပဵၼ်ၵူၼ်းႁဝ်း ၼၼ်ႉယဝ်ႉ။ သူးတွင်းတိူင်းဝႆႉၼေႃႈ ၼႂ်းလိူၼ် 6 မူၼ်း ပီႈၼွင်ႉႁဝ်းၶႃႈ တႆးၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်ၵႆႇၽၢႆႇၸပ်းတဵၼ်းတႆႈ လႆႈလီၼႃႇၶႃႈ။ လိူၼ် 6 မူၼ်း ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်ၵႆႇလႆႈ တီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၵႂႃႇတၢင်းတူၵ်း ၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃး တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉၶႃႈဢေႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႇၶၢႆႉမိူဝ်းပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူးၼေႃႈ ၵေႃႈမိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်ႇဢဵင်ၽိမ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇသပတေးဝၼ်းၽတ်း မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈလၵ်းထႆး မွၵ်ႇၸမ်ပေႇ တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈၶႃႈ။ ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ မႄႈပႃႈမႃးလီး ၸွင်ႇယူႇၶႃႈ။ ပိူၼ်ႈၽုၺ်ႇၵူႈမိူဝ်ႈၵူႈဝၼ်းၼႃႇၶႃႈ။ ၼႂ်းဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ။ ဢၼ်ၼႆႉ မိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်ထုၼ်ၸႂ်ပၼ်မႄႈထဝ်ႈ တီႈယူႇတၢင်းသလပီးၶႃႈ တုၵ်းယွၼ်းၼမ်ႉၵႂၢမ်း မႄႈထဝ်ႈၼၢင်း ၵၢင်ၸႂ်ၵေႃႈသုမ်း တၢင်းႁၵ်ႉပိူၼ်ႈၶုၵ်းၶူၼ်ႉဝူၼ်ႉထိုင် ၵၢပ်ႈပၢၼ်မိူဝ်ႈပိူၼ်ႈပဵၼ်သၢဝ် တုၵ်းယွၼ်းမႃးလၢႆဝၼ်းယဝ်ႉ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ပဵၼ်သၢင်ႇသီႇလႅၼ်ႇၼႆႉၼႃႇ တီႈႁၵ်ႉထိုင် ၵမ်ႇၽႃႇလူႉလႅဝ် ၵႂၢမ်းမၼ်းၵႅၼ်ႇဝၢၼ် ၵူၼ်းလႆႈမီးလႆႈၼေႃႈ ယိၼ်းၼေႃႈ ႁၢႆၼႂ်းလေႃး ၼၢင်း ႁၢႆမႃးလႄႈ ယွၼ်း ပုၼ်ႉလႅၼ် ၼမ်ႉတႃလိူတ်ႈမႆႈ ၶႂ်ႈယွႆႉယွတ်ႈ ၸူၵ်းယူႇၵေႃႈ ၵၢင်ၸႂ်ယိၼ်းၶေႃးသေ သိမ်းသိုင်ႇၼႂ်းၸႂ်ယူႇၵေႃႈ ၶႂ်ႈယူႇၼႂ်းၸႂ်။ ဢေႃႈ ၵေႃႉသုမ်း ၵေႃႉသုမ်းတၢင်းႁၵ်ႉ ၵၢင်ၸႂ် ၵေႃႉသုမ်းတၢင်းႁၵ်ႉၵူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵၢင်ၸႂ်ၵေႃႉသုမ်ႇတၢင်းႁၵ်ႉ ပၢၼ်ပဵၼ်ၵူၼ်း ၸၢတ်ႈဢွၼ်လႄႈပၢၼ်ဢွၼ် မႃးလႆႈႁဵတ်းႁၢင်ႈသၢင်ႈၵၼ်မႃး ၸၢတ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ၸူဝ်ႈၵႅပ်ႉၸူဝ်ႈၵမ်း ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းၶႃႈ မိူဝ်ႈႁဝ်းပဵၼ်ၵူၼ်း ႁဵတ်းႁၢင်ႈသၢင်ႈပွင်လႆႈ ႁူမ်ႈႁွမ်းပွင် တႃႇၼတၢင်းလီၸွမ်းၵၼ်လႆႈ ယွၼ်းသူးႁူမ်ႈၵၼ်လႆႈ ယႃႇပေႁႂ်ႈမၼ်းလႆႈပဵၼ်ၵႂၢမ်းၵိၼ်လႃႇ ထႃႈပွင်ႁၢင်ႈၵၼ် ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸိူဝ်းၸႃႉ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈသူးတွင်း ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉ ႁူပ်ႉထူပ်းၺႃး ပိူၼ်ႈၵေႃႈလႆႈပဵၼ်ၽူဝ်လီမေးမျၢတ်ႈ မီးလုၵ်ႈလၢင်းတီႈလီလီ ၽူဝ်မေးတီႈလီလီ ၼႃႈႁိူၼ်းတီႈလီလီ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈ ပၢၼ်ပဵၼ်ၵူၼ်း လႆႈၸႂ်ႉၸၢမ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၶေႃႈသူးတွင်းတိူင်း ဢမ်ႇလႆႈၽိတ်းပိူင်ႈႁိူင်းၵိူင်း ၵႃႇယဝၸီႇမၼေႃးၵၢမ်ႇ ဢမ်ႇလႆႈၽိတ်းပိူင်ႈႁိူင်းၵိူင်း ၵႃႇယဝၸီႇမၼေႃးၵၢမ်ႇ မၵ်းမၼ်ႈမၼ်ႈၵိုမ်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်ၵေႃႈ ဢမ်ႇႁိူင်းၵိူင်း မႃးမီးဝၢၼ်ႈမိူင်း။ ဢူဝ်ႈ သႃႇထု ဢၼုမေႃးတၼႃႇၸွမ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ဢေႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇၼွၵ်ႈဝဵင်းၵဵင်းႁၢႆး တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ၵၢမ်ႇ ၸတႃႇ ဝႃႇသၼႃႇ ၵုၼ်ႇၵျႃႇ သပတိ ဝၼ်းၽတ်း လွင်ႈသီ လူတ်ႉလႃး ၵႃးၶီႇ သီထူင် ပႅၵ်ႉတိုၵ်း ပႅၵ်ႉတႃႇ တီႈတေဝႆႉ ႁွမ်သိမ်း ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတႃႇ တီႈတေၼုင်ႈ ၶူဝ်းလဵင်း ႁၢင်ႈၶိူင်ႈ ၺႃးဝၼ်းၵျႃႇသပတိ ဝၼ်းၽတ်း ပိူၼ်ႈလႄႇၵၼ် သုင်းသွင်ႇ ၸႂ်ႉသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပိူၼ်ႈလႄႇၵၼ်ငိူင်ႉဝႄႈ။ ၵူၺ်းၼႃႇ ဢၼ်ဢမ်ႇၼၢတ်ႈ ဝႃႇသၼႃႇ တီႈတူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁဝ်းတေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇ ၸႂ်ႉသီလႅင် သီပိူင်မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇ ၸႂ်ႉသီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵုၼ်ႇၵျႃႇသပတိ ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်တၢင်းၵျၢင်ႉလီၵမ်လီ ပဵၼ်ၵိရိယႃႇပုၼ်ႈၼိုင်ႈ ပၢၼ်ပဵၼ်ၵူၼ်း။ ႁဝ်းမေႃႁဵတ်းႁၢင်ႈ ႁဝ်းမေႃႁၢင်ႈၶိူင်ႈ ႁဝ်းပဵၼ်ၵူၼ်းလီၵူၼ်းလဝ်းယဝ်ႉ မေႃႁၢင်ႈၶိူင်ႈထႅင်ႈၵေႃႈ သမ်ႉၶႅၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ႁႄႇလူဝ်ႇၶႃႈ ပေႃႈလုင်းၵလေးၶႃႈ။ ဢေႃႈ။ ၶႃႈ ဝေလႃး ၼႂ်းဢၢင်ႇၼႆႉ လိူၼ် 6 မူၼ်းဝၼ်းၼႆႉ ဝႃႈဢဝ်လူတ်ႉဢွၵ်ႇၼႆႉ ၸွင်ႇလီၶႃႈႁႃႉ။ ဢဝ်လူတ်ႉဢွၵ်ႇလႆႈလီ လုၵ်ႈ ယူႇတၢင်းလႂ်လႃႇ။ ယူႇၵဵင်းမႆႇၼႆႉၶႃႈ။ ၵူၼ်းဝၢၼ်ႈဢီႈသင်။ ၵူၼ်းဝၢၼ်ႈၵႃႇတီႇဢေႃႈ။ လႆႈလီ ဝၼ်းၵမ်ႇဝၼ်းထွၵ်ႈ ယႃႇပေၸႂ်ႉသီလမ်ၼႃႇလုၵ်ႈ။ သီလမ် ၵမ်ႇထဝ်ႈ သွမ်ႇထဝ်ႈ ယႃႇပေၸႂ်ႉၼေႃႈ။ ၸႂ်ႉသီၶၢဝ် ဢေႃႈၶႃႈ လေႃးလႅင်လႅင် လေႃးၶၢဝ်ၶၢဝ် ယူဝ်းယူဝ်း လႅင်ယူဝ်းယူဝ်း ၶႅမ်ႉၼႃႇၼႃႇ။ ဢေႃႈၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈ။ ၶႃႈ ၶႂ်ႈလႆႈပၼ်လုၵ်ႈၸၢႆးၶႃႈၼႆ လုၵ်ႈၸၢႆးၶႃႈၵေႃႈ ပဵၼ်ဝၼ်းၵူၼ်းၼၼ်ႉ ၵႃႇတီႇၵၼ်ၶႃႈ။ လႆႈ လႆႈလုၵ်ႈ လႆႈလုၵ်ႈၼႃႇ။ ဢေႃႈ ၶႃႈဝႃႈ ပေႃးတေဢဝ်ဢွၵ်ႇၼႂ်းလိူၼ် 6 မူၼ်းမႃးၼႆ ၸွင်ႇလီၵေႃႈ လီ လီ လီၶႃႈ လႆႈလီလုၵ်ႈၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ဢေႃႈ ၸႃႇတိဝဵင်းႁူဝ်ပူင်းဢေႃႈ။ ယူႇလီ ႁၵ်ႉလုၵ်ႈႁၵ်ႉလၢၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီၼႃႇ မႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃႇဝီႇ လွႆၸၢင်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈဢေႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝိုတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇတီႈသႅင်ထွပ်ႉပႃးပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁၢင်လူင် ပီႈၼွင်ႉၼွင်ၵႅဝ်ႈၼေႃႈ ၵႂႃႇတီႈသႅင်မႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလိူၺ်း ယူႇၼႃႈၵျွင်းသီသုၽၼ်းၼၼ်ႉၶႃႈ။ ၸမ်ၸမ်ၵၼ်တင်းသႅင် ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း ၵႂႃႇတီႈသႅင်မႃးလႆးသမုၼ်ၽႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇၶႃႈ ဝၼ်းသုၵ်း တီႈ 9 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸေႇတီႇၵွင်းမူး ဢၼ်ၼႆႉၶႃႈ မႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးႁဝ်းယူႇထၢင်ႇသဝ်း ၼႂ်းၵဵင်းမႆႇ တေမႃးၵုမ်းၵွမ်ႈၼွမ်းဝႆႈ တီႈၵျွင်းၸေႇတီႇၸဵတ်းယွတ်ႈၵေႃႈလႆႈ ဢမ်ႇၼၼ် ၵုမ်းၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈၵေႃႈလႆႈ ၵူၼ်းၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးသိုဝ်ႈတၢင်းလိူၼ် 6 လိူၼ် 6 ၵေႃႈပွင်ႇဝႃႈပဵၼ်လိူၼ်မၢၵ်ႇၶၢမ်ႇၵူၼ်း ပွၵ်ႈတေႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း တင်းၵၢင်ဝၼ်းလႄႈၵၢင်ၶိုၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ်ႁဵတ်းႁႅင်ႈ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇလႄႈပွၵ်ႈတေႃႇႁူး။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ တင်းမိူင်းတႆးလႄႈမိူင်းထႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ပႅၵ်ႉသမ်ႉဝႃႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပႅၵ်ႉသမ်ႉဝႃႈ ၽြႃးတီႈသႅင်ၶိတ်ႈ တူၵ်းသႂ်ႇၼင်ႇပၢတ်ႇႁႃႈ ပႅၵ်ႉသမ်ႉဝႃႈပဵၼ်တေဝီႇယၢမ်း ပႅၵ်ႉသမ်ႉဝႃႈပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇသေတႃႉၼႆၵေႃႈ ၶမ်ႈဢမ်ႇပႄႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်း ၵႂႃႇပုၵ်ႈၸေႃႇမႃးဝႆႉ ၵူဝ်ဢမ်ႇတၼ်းပိူၼ်ႈ ပေႃးၸေးလေး ပုၵ်ႈၸေႃႇမႃးယဝ်ႉ ၵူဝ်းၵႆႇဝႆႉတီႈသုင် ယႃႇပေၶျႃႉဝႆႉတီႈတႅမ်ႇ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆၶႃႈဢေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ်မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼႆလႄႈ ပၢႆဢမ်ႇပေႃး မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉၶႃႈ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႈၽၢႆႇတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉၽုၵ်ႇသွမ်ႈ ၼႂ်းႁႆႈၼႂ်းၼႃးၼႂ်းသူၼ် ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉတႂ်ႈ လိူၼ်ႁူၵ်းမူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 11 ၼႆၵေႃႈ မိူဝ်ႈၽုၵ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈသုင် ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဝႃႇၸႃႇၼမ်ႉၵႂၢမ်း တီႈလႆႈသူးတွင်းတိူင်ႇ ဢထိထၢၼ်ႇၼၼ်ႉသေလႄႈ ပၵ်းပိူင်ယိူင်းမၢႆၶႅဝ်းဝႆႉ ၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈလႆႈပဵၼ်ၶၢမ်ႇသၢင်ႈၶၢမ်ႇၸၢင်ႈ ႁႂ်ႈလႆႈပဵၼ်ပေႃႈသၢင်ႈမႄႈၸၢင်ႈ လူင်းဢလၢင်းလွင်ႈလႂ် မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ ၼင်ႇပီႈၼွင်ႉႁဝ်းၶႃႈ ၸေႇတၼႃႇ ၶႂ်ႈမျႃႉၶႂ်ႈထွၵ်ႈ မျွၵ်ႈပၼ်ယူႇလီမၢၵ်ႈမီး ႁႂ်ႈလႆႈၵမ်ႉထွၵ်ႈသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃႇယွမ်ႇႁိူင်းၵိုင်ႇ တၢင်းႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။